ဝိၸ်ႉၸႃႇသဝၼႆႉၵေႃႈ မၼ်းပဵၼ်လွင်ႈလမ်ႇလွင်ႈသေပိူၼ်ႈ။ ဢဝိၸ်ႉၸႃႇၵေႃႈ ပိူဝ်ႈဢမ်ႇႁူႉ ပိူဝ်ႈဝႃႈဢမ်ႇႁူႉၼႃႇ ႁဝ်းဢမ်ႇႁူႉၼႆ ၸင်ႇၶႂ်ႈလႆႈ ၶႂ်ႈလႆႈ ပိူဝ်ႈလႆႈယဝ်ႉ ၸင်ႇလႆႈမႆႈၸႂ် ၸင်ႇလႆႈၼႅင်ၸႂ် လႆႈယဝ်ႉ ၸင်ႇၸႂ်ၸပ်းၸႂ်ၸွႆး ၸႂ်ၸပ်းၸႂ်ၸွႆးမႃး ၸင်ႇမႃးပဵၼ် ၵမ်ႇမၽဝ ၸင်ႇမႃးပဵၼ်ၵမ်ႇမၽဝ ၸင်ႇမႃးပၼ် မႃးပဵၼ်ၵိလေႇသဝူတ်ႈ။ ဢဝိၸ်ႉၸႃႇၼႆႉ မႃးသူင်ႇမႃးပဵၼ်ၵိလေႇသဝတ်ႉတ ၵိလေႇသဝူတ်ႈ ၵိလေႇသဝတ်ႉတ ပၼ်ၵႂႃႇ ၵိလေႇသဝတ်ႉတ လေႃးၽ တေႃးသ မီးမႃးယဝ်ႉ ၸင်ႇပဵၼ်ၵၢမ်ႇယဝ်ႉ ၸင်ႇသူင်ႇယိုၼ်ႈပၼ်ၵၢမ်ႇမႃးၵႃႈၼႆႉ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ဢၼ်မၢၼ်ႈၶဝ်ဝႃႈ မၢင်ၵေႃႉတႆးၶဝ်ဝႃႈ ၼွၵ်ႈၼႃႈပၢင်ႇဝႃႈ ၵႃႇယၵၢမ်ႇ ဝၸီႇၵၢမ်ႇ မၢၵ်ႇၶိူဝ်းၵၢမ်ႇ မၢၵ်ႇၼွႆႉၵၢမ်ႇ လုၵ်ႈဢွၼ်ႇၶဝ်ဝႃႈတႄႉၼၼ်ႉ မၼ်းၵၢမ်ႇပဵၼ်ပေႃးတႃႇ မၼ်းၸႂ်ႈၵၢမ်ႇ ပိူၼ်ႈႁွင်ႉဝႃႈ မသၢတ်ႈၼႆႉ ပဵၼ်ၵၢမ်ႇမိူဝ်ႈၼၼ်ႉ မသၢတ်ႈၼႆႉပဵၼ်ၵၢမ်ႇ ၸင်ႇဝႃႈ ပၼ်ႇမိူဝ်းႁႃၵၢမ်ႇယဝ်ႉ ၵၢမ်ႇမဝူတ်ႈယဝ်ႉ။ ပေႃးမီးၵၢမ်ႇၼႆၵေႃႈ မီးလွင်ႈတၢင်းၶိုင်ပွင်ဢႃႈ ဝိပႃႇၵ ပိတ်ႉၸယေႃး ၼၼ်ႉ ႁဝ်းတေလႆႈယဝ်ႉ။ ၵမ်ႇမ ပိတ်ႉၸယေႃး ဝိပႃႇၵ ပိတ်ႉၸယေႃး ဝႃႈၼၼ်။ ဝိပႃႇၵၼႆႉ မၼ်းလွတ်ႈၵႂႃႇတၢင်းလႂ် ႁဵတ်းတၢင်းလီၵေႃႈ လႆႈၶၢမ်ႇတၢင်းလီ၊ ႁဵတ်းတၢင်းၸႃႉၵေႃႈ လႆႈၶၢမ်ႇတၢင်းၸႃႉယဝ်ႉ။ ပေႃးဝႃႈ ၸႂ်ႁဝ်း ဢႃႇရမ်ႇမၼ ၸႂ်ၸပ်းၸႂ်ၸွႆး လွင်ႈၵုသူဝ်ႇ ၼႃႈပုၼ်ႈ တႃႇၼ သီႇလ ၽႃႇဝၼႃႇ ၸိူင်ႉၼႆၼႆၵေႃႈ ႁဝ်းလႆႈၵတ်းလႆႈယဵၼ် လႆႈလီလႆႈပဵၼ်ယဝ်ႉ။ ၶႂ်ႈမီးငိုၼ်းမီးၶမ်း မီးၶူဝ်းမီးၶွင် လႆႈလူႇလႆႈတၢၼ်း ၸိူင်ႉၼႆ ၸႂ်ႁဝ်းၵေႃႈ ၵိူတ်ႇမႃးပဵၼ်ၵူၼ်းၵေႃႈ ပဵၼ်သထေးသထေး မီးငိုၼ်းမီးၶမ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ။ ပေႃးၶႂ်ႈႁၢင်ႈလီၽၢင်လီ တင်ႈတႄႇမီးယုၵ်ႉပုင်ႇၵႃႇလၵ်ႉၶၼႃႇ ပေႉဝႃႉၸုင်ႇထူၼ်ႈ မီးသိၼ်သီႇလ မီးဢသၢၵ်ႈမၼ်ႈယိုၼ်းယၢဝ်း မီးသိၼ်သီႇလ ပဵၼ်မၸူႇတြႃးတဵမ်ထူၼ်ႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼႆ ၸင်ႇဝႃႈ ပုင်ႇၺႃႇဝိသင်ႇၶႃႇရ ၶိုင်ပွင်တၢင်းလီဢေႃႈ။ ၵမ်းၼႆႉမႃး ပေႃးၶႂ်ႈမီးၸႂ်ၸိုၼ်ႈၸႂ်ၸၢင်ႇ ၽႃႇဝၼႃႇ ၸီႇၽႅၼ်ႇ ၵျၢင်ႉၵမ်တြႃး လၢင်ႉပႅတ်ႈသေယင်း ၸဝ်ႈမေႃးႁႁဝ်းၼၼ်ႉ မီးၺၢၼ်ႇပိၺ်ႇၺႃႇၼၼ်ႉ ႁဝ်းလူဝ်ႇၵျၢင်ႉလူဝ်ႇၵမ် ၼႃႈၵၢၼ်သမထၵမ်ႇမထၢၼ်း ဝိပသ်သၼႃႇၺၢၼ်ႇ။ ပေႃးၵျၢင်ႉၵမ်သမထလၢႆလၢႆၼႆ ၼိပ်ႉပၢၼ်ႇမၼ်းမိူဝ်းဝႃႈ ႁဝ်းလူဝ်ႇႁၼ် ၵျၢင်ႉၵမ်ဝိပသ်သၼႃႇၺၢၼ်ႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈသမ်ႉဝႃႈ သမထဝိပသ်သၼႃႇၺၢၼ်ႇ ဝိပသ်သၼႃႇၺႃႇၼေၼ ဢေႇၵေႃးထမ်ႇမေႃး။ ပေႃးဝႃႈ မေႃၵျၢင်ႉမေႃၵမ်ၼႆၵေႃႈ သမထဝိပသ်သၼႃႇၼႆႉ မၼ်းၵိုၵ်းၵပ်းၸပ်းၵၼ်ၵႂႃႇ လီလီငၢမ်းငၢမ်း။ ပေႃးယၵ်ႉတူၺ်း လီလီငၢမ်းငၢမ်း တီႈၼိူဝ်ယုပ်ႈၼိူဝ်ၼၢမ်ႇၼႆႉတႄႉ ႁၼ်ယူႇ ႁူႉယူႇ ႁၼ်တႄႉတႄႉ ၵမ်းလဵဝ် တြႃးၼႆႉ ႁၼ်ၸႅတ်ႈႁၼ်မၢၼ်ႇ ၸဝ်ႈပိူၼ်ႈမႃးဝႃႈၼႆ ႁဝ်းႁၼ်ၸႂ် တူဝ်ၸဝ်ႈၵဝ်ႇမၼ်း ၶိုၼ်းထူပ်းၸဝ်ႈၵဝ်ႇမၼ်း ဢၼိၸ်ႉၸၵေႃႈ ၶိုၼ်းထူပ်းႁင်းၵူၺ်း တုၵ်ႉၶထူပ်းႁင်းၵူၺ်း ဢၼတ်ႉတထူပ်းႁင်းၵူၺ်း။